မႂ်ႇသုင်ၶႃႈ မႂ်ႇသုင်ၶႃႈ မႂ်ႇသုင်ပေႃႈမႄႈပီႈၼွင်ႉႁဝ်း ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်ပေႃႈမႄႈပီႈၼွင်ႉ ၽူႈထွမ်ႇငိၼ်း ၵူႈၵေႃႉၶႃႈၼေႃႈ။ မႂ်ႇသုင်တင်းသဵင်ႈၶႃႈ။ မိူဝ်ႈၼႆႉ ၶႃႈဢဝ်ၵႃႇထႃႇ ၸိၼပၼ်းသွၼ်း ပေႃးၵႂၢမ်းတႆးႁဝ်းၵေႃႈ ပွင်ႇဝႃႈ ၵႃႇထႃႇ ၸဝ်ႈပႂ်ႉငိုၼ်း ၸဝ်ႈပႂ်ႉၶမ်း ၵႃႇထႃႇ ပေႃးၽႂ်လွတ်ႈၼႆ ပဵၼ်ၵႃႇထႃႇလီ ယူႇလီၵိၼ်ဝၢၼ် လွတ်ႈၽေးလွတ်ႈယၢၼ်ႇ ၽေးၵၢင်းယၢၼ်ႇၵၢင်း မီးငိုၼ်းမီးၶမ်း ပဵၼ်ၵူၼ်းမၢၵ်ႈၵူၼ်းမီး ယဝ်ႉၵေႃႈ လွတ်ႈၽေးၼႃႇ ၵႂႃႇတိုၵ်းသိုၵ်းၵေႃႈ ပေႉသိုၵ်း ဢမ်ႇတိူဝ်ႉဢမ်ႇဝၢတ်ႇၼႃႇ ၵႂႃႇတိုၵ်းသိုၵ်းၵေႃႈ လွတ်ႈၽေး ၵႂႃႇၵႃႉၵႂႃႇၶၢႆၵေႃႈ လွတ်ႈၽေး ႁဵတ်းၵၢၼ်ႁဵတ်းငၢၼ်းၵေႃႈ လွတ်ႈၽေး ယဝ်ႉၵေႃႈ လၢပ်ႈလီၵူႈဝၼ်း ၶိုၼ်ႈယႂ်ႇမႂ်ႇသုင်ၵူႈဝၼ်း ယဝ်ႉၵေႃႈ ပေႃးလွတ်ႈၵႃႇထႃႇၼႆႉ တဵမ်ထူၼ်ႈၵူႈမဵဝ်းၶႃႈ။ ဢလူဝ်ႇသၼ်ႇတ ပေႉဝႃႉပေႉၸုင်ႇ ၵူႈမဵဝ်း ၵႃႇထႃႇၽုၵ်ႇလဵဝ် လႆႈၵူႈမဵဝ်း။ ပေႃးဝႃႈမၼ်းပဵၼ်ၵႃႇထႃႇပေႉတူဝ် လွတ်ႈၽုၵ်ႇလဵဝ်ၼႆၵေႃႈ တဵမ်ထူၼ်ႈဢေႃႈၶႃႈ။ လွတ်ႈၽုၵ်ႇလဵဝ်ၼႆၵေႃႈ တဵမ်ထူၼ်ႈဢေႃႈ။ ယူႇလီၵိၼ်ဝၢၼ် မီးၸုၵ်ႈမီးလၢပ်ႈ မီးသုၼ်ႇမီးလၢပ်ႈ လၢပ်ႈလီ ၵျူဝ်ႇလီ ၵႂႃႇတၢင်းလႂ်ၵေႃႈ လွတ်ႈၽေး ယူႇလီၵိၼ်ဝၢၼ် မီးငိုၼ်းမီးၶမ်း ပဵၼ်ၵူၼ်းမၢၵ်ႈၵူၼ်းမီး။ ဢထိပ်ႉပႄႇၵေႃႈ ၽိတ်ႈပၢင်းဢဝ်ၽြႃးပဵၼ်ၸဝ်ႈ မႃးယူႇၼိူဝ်ၵွၵ်းႁူဝ်ၵဝ်ၶႃႈ။ ၽိတ်ႈပၢင်းဢဝ်ၸဝ်ႈမွၵ်ႉၵလၢၼ်ႇ ၸဝ်ႈဢႃႇၼၼ်ႇတႃႇ ရႁၼ်းတႃႇၸဝ်ႈ မႃးယူႇတီႈႁူဝ်ဝႃႇ ၽၢႆႇသၢႆႉၽၢႆႇၶႂႃၵဝ်ၶႃႈ။ ၽိတ်ႈပၢင်းဢဝ်ၸဝ်ႈရႁၼ်းတႃႇ မႃးယူႇတီႈလိၼ်ႉတီႈသူပ်းၵဝ်ၶႃႈ။ ၽိတ်ႈပၢင်းၸဝ်ႈရႁၼ်းတႃႇ မႃးယူႇတီႈမၢၵ်ႇတႃသွင်ၶွၼ်ၵဝ်ၶႃႈ။ ၽိတ်ႈပၢင်းဢဝ်ၸဝ်ႈရႁၼ်းတႃႇ မႃးယူႇတီႈဝၢၼ်ႁူၵဝ်ၶႃႈ။ ၽိတ်ႈပၢင်းဢဝ်ၸဝ်ႈသိဝလိ မႃးယူႇၸွမ်းၶူၼ်တူဝ်ၵဝ်ၶႃႈ ၵွၵ်းႁူဝ် ၸွမ်းတူဝ်ၸွမ်းၶိင်းၵဝ်ၶႃႈ။ ၽိတ်ႈပၢင်းတဵမ်ၸဝ်ႈရႁၼ်းတႃႇ ၽြႃး 28 ပႃး သဵင်ႈၵႃႈ ၽိတ်ႈပၢင်းပႃးၸဝ်ႈသိဝလိ သဵင်ႈၵႃႈ ၽိတ်ႈပၢင်းပႃးၸဝ်ႈၵုဝေႇလ ၸဝ်ႈထၢဝ်ႉဝဵတ်ႉသုဝၼ်း ၸဝ်ႈပႂ်ႉငိုၼ်း ၸဝ်ႈပႂ်ႉၶမ်း မႃးၸွႆႈလွင်ႈၼႃႈၵၢၼ်တႃငၢၼ်း ဢၼ်ၵဝ်ၶႃႈသင်ၼႆႉ ႁႂ်ႈဢွင်ႇၵူႈမဵဝ်း။ ပေႃးဝႃႈၵဝ်ၶႃႈတိုၵ်ႉလွတ်ႈၵႃႇထႃႇပုၵ်ႈၼႆႉ ပေႃးၼႆ ၵၢၼ်ဢၼ်ၵဝ်ၶႃႈႁဵတ်းၼႆႉ ႁႂ်ႈဢွင်ႇၵူႈမဵဝ်း။ ၵၢၼ်ဢၼ်ၼႃႈၵၢၼ်ၵဝ်ၶႃႈႁဵတ်းသၢင်ႈယူႇယၢမ်းလဵဝ်ၼႆႉ ပေႃးဝႃႈၵဝ်ၶႃႈတိုၵ်ႉလွတ်ႈၵႃႇထႃႇ ပေႃးၼႆ ဝႅတ်ႉဝူင်းၵႃႇထႃႇ တၶူဝ်းၵႃႇထႃႇ ၽုင်းတၶူဝ်းၵႃႇထႃႇၼႆႉ ၸွႆႈၶႃႈ ႁႂ်ႈၶႃႈလႆႈဢွင်ႇ ၵူႈမဵဝ်းမဵဝ်းသေၵမ်း၊ ႁႂ်ႈၼႃႈၵၢၼ်ၶႃႈဢွင်ႇမႅင်ႇ ၶႅမ်ႉလႅပ်ႈၵူႈမဵဝ်းသေၵမ်း၊ ႁႂ်ႈၼႃႈၵၢၼ်ၶႃႈၶိုၼ်ႈယႂ်ႇမႂ်ႇသုင်သေၵမ်း၊ ႁႂ်ႈၼႃႈၵၢၼ်ၶႃႈ ၶိုပ်ႈၼႃႈတွၼ်းတူဝ်း တူဝ်းတွၼ်းသေၵမ်း၊ ႁႂ်ႈၶႃႈလႆႈယူႇလီၵိၼ်ဝၢၼ်သေၵမ်း၊ ႁႂ်ႈၶႃႈလၢပ်ႈလီသေၵမ်း ၸိူဝ်းၼႆႉ ပဵၼ်ဢထိပ်ႉပႄႇ ဢၼ်ၵႃႇထႃႇၼႆႉၶႃႈၼႃႇ။ ၵႃႇထႃႇၼႆႉပဵၼ်ၵႂၢမ်းပႃႇလိ ၶႃႈႁဝ်းပိၼ်ႇမႃးၵႂၢမ်းတႆး ပဵၼ်ပွတ်းပဵၼ်တွၼ်ႈၵူၺ်း၊ ပေႃးဝႃႈပိၼ်ႇၸေးၸေး ပိူၼ်ႈၼႆႉ ဢထိပ်ႉပႄႇၼမ်ထူၼ်ႈၶႃႈ။ ယဝ်ႉၵေႃႈ လီတႄႉတႄႉ ၵႃႇထႃႇၼႆႉၶႃႈၼႃႇ။ ပေႃႈမႄႈပီႈၼွင်ႉႁဝ်းၶဝ် ၽူႈထွမ်ႇငိၼ်းႁဝ်းၶဝ် တႅမ်ႈဝႆႉ မၢႆဝႆႉ ယဝ်ႉၵေႃႈ ဢဝ်ႁေႃးၵူႈၼႂ်ၵူႈၼႂ်၊ ၽႂ်လႆႈႁေႃးၵေႃႈ ၵေႃႉၼၼ်ႉလီ၊ ၽႂ်လႆႈလွတ်ႈၵေႃႈ ၵေႃႉၼၼ်ႉလီၶႃႈ။ ပေႃးဝႃႈၶႂ်ႈလႆႈပပ်ႉၼႆၵေႃႈ တီႈမိူင်းတႆးၵေႃႈမီးၶၢႆၶႃႈ၊ တီႈမိူင်းတႆးၵေႃႈ ၶႃႈသူင်ႇမိူဝ်းဝႆႉဢႃႈ၊ တီႈပၢင်လူင်ၵေႃႈမီး၊ တီႈလၢႆးၶႃႈၵေႃႈမီး၊ တီႈတွင်ႇၵျီးၵေႃႈမီးၶႃႈ။ ပေႃးၶႂ်ႈလႆႈပပ်ႉၵေႃႈမီး၊ သင်ဝႃႈ ၶႂ်ႈတႅမ်ႈဢဝ် ဢၼ်ၶႃႈႁေႃးၼႆၵေႃႈ တႅမ်ႈဢဝ်ၶႃႈလႃႈ။ ပဵၼ်ၵႃႇထႃႇလီၶႃႈ၊ ႁႂ်ႈလႆႈၼမ်ၼမ် ႁႂ်ႈမေႃၼမ်ၼမ်၊ ယိင်ႈမေႃၼမ် ယိင်ႈၶႅၼ်းလီ။ ပေႃးသူၸဝ်ႈမေႃၼမ်ၵေႃႈ ပွင်ႇဝႃႈတေယူႇလီၵိၼ်ဝၢၼ်၊ ၵူၼ်းယူႇလီၵိၼ်ဝၢၼ်တေမီးၼမ်၊ ၵူၼ်းဢၼ်လၢပ်ႈလီတေမီးၼမ်၊ ၵူၼ်းၵၢမ်ႇလီတေမီးၼမ်၊ ၵူၼ်းပဵၼ်သထေး ၵူၼ်းမၢၵ်ႈၵူၼ်းမီး ၵူၼ်းယူႇလီၵိၼ်ဝၢၼ် ၵူၼ်းဢၼ်ယူႇႁူမ်ႈငဝ်းဝႅတ်ႉဝူင်းၵႃႇထႃႇ တေမီးၼမ်ၶိုၼ်ႈမႃး။ ၵွပ်ႈပိူဝ်ႈၼၼ်လႄႈ ၽႂ်လႂ်ၵေႃႈယဝ်ႉ ပေႃးလႆႈယိၼ်းၵေႃႈ တႅမ်ႈဢဝ်မၢႆဢဝ်။ ပေႃးဝႃႈ ဢမ်ႇၶႂ်ႈတႅမ်ႈၼႆၵေႃႈ ပႂ်ႉသိုဝ်ႉပပ်ႉၵေႃႈ သင်ႇမႃးတီႈၶႃႈ၊ ၶႃႈတေသူင်ႇပၢႆးသၼီးပၼ်ၵေႃႈလႆႈၶႃႈၼေႃႈ။ တီႈၶႃႈၵေႃႈမီး၊ တီႈၼႂ်းမိူင်းတႆးႁဝ်းၵေႃႈမီး၊ တီႈလၢႆးၶႃႈမီး၊ တီႈပၢင်လူင်မီး၊ တီႈတွင်ႇၵျီးၶႃႈၼေႃႈ။ ၵႃႇထႃႇပဵၼ်ၵႃႇထႃႇလီၶႃႈ။ ပေႃးဝႃႈ ပေႃးၽႂ်လႆႈတႄႉ ပေႃးၽႂ်လႆႈၵေႃႈ ပဵၼ်ၵူၼ်းၵၢမ်ႇလီဢႃႉၼႃႇ၊ ပေႃးၽႂ်လႆႈၵေႃႈ ပဵၼ်ၵူၼ်းၵၢမ်ႇလီဢႃႉ ပဵၼ်ၵူၼ်းၵုသူဝ်ႇလီဢႃႉ။ လွတ်ႈၵူႈဝၼ်းၵူႈဝၼ်းၼႃႇ လွတ်ႈဝၼ်း လွတ်ႈၵၢင်ၼႂ်ၸဝ်ႉၸဝ်ႉၵေႃႈလႆႈၼႃႇ။ ၵႃႇထႃႇဝႃႈၸိူင်ႉၼႆၶႃႈ။ ၼမေႃး တသ်ႉသ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်ႉသ။ ၼမေႃး တသ်ႉသ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်ႉသ။ ၼမေႃး တသ်ႉသ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်ႉသ။ ပုတ်ႉတၵႃႇမေႃး လၽေ ပုတ်ႉထမ်ႇ။ ထၼၵႃႇမေႃး လၽေ ထၼမ်ႇ။ ဢတ်ႉထိ ၵႃႇယေႇ ၵႃႇယၺႃႇၼ တေႇဝႃႇၼမ်ႇ ပိယတမ်ႇ သုတဝႃႇ။ ဢိတိပိသေႃး ၽၵဝႃႇ ယမရႃႇၸႃႇၼေႃး ထဝေႇသုဝၼ်ႇၼေႃး မရၼမ်ႇ သုၶမ်ႇ ဢရႁမ်ႇ သုၵတေႃး။ ၼမေႃး ပုတ်ႉထႃႇယ။ ၸယႃႇ သၼႃႇၵတႃႇ ပုတ်ႉထႃႇ ၸေႇတဝႃႇ မႃႇရမ်ႇ သႂႃႇႁၼမ်ႇ ၸတုသၸ်ႉၸႃႇ သၽမ်ႇ ရသမ်ႇ ယေႇပိ ဝိင်ႇသု ၼရသၽႃႇ။ တၼင်ႇၵရႃႇ တယေႃး ပုတ်ႉထႃႇ ဢထဝီႇသတိ ၼႃႇယၵႃႇ သပ်ႉပေႇ ပတိတိတႃႇ မႆႇႁင်ႇ မတ်ႉထၵေႇ တေႇ မုၼိသရႃႇ။ သီႇသေႇ ပတိတိတေႃး မႆႇႁင်ႇ ပုတ်ႉထေႃး ထမ်ႇမေႃး ထဝီႇရေႃး ၸၼေႇ သင်ႇၶေႃး ပတိတိတေႃး မႆႇႁင်ႇ ဢုရေႇ သပ်ႉပၵုၼႃႇၵရေႃး။ ႁတယေႇ မေႇ ဢၼုရုတ်ႉထေႃး သႃႇရိပုတ်ႉတေႃး ၸ တၵ်ႉၶိၼေႇ ၵွၼ်ႇတိၺေႃး ပိတိပႃႇၵသမိင်ႇ မေႃးၵလႃႇၼေႃး ၸ ဝႃႇမၵေႇ တၵ်ႉၶိၼေႇ သဝၼေႇ မႆႇႁင်ႇ ဢႃႇသုင်ႇ ဢၼၼ်ႇတယႃႇႁုရေႃး ၵတ်ႉသပေႃး ၸ မႁႃႇၼႃႇမေႃး ဢုၽႃႇသုင်ႇ ဝႃႇမသေႃးတၵေႇ ၵေႇသၼ်ႇတေႇ ပိတိပႃႇၵသမိင်ႇ သုရိယေႃးဝ ပၽင်ႇၵရေႃး ၼိသိၼေႃး ၸိရိသမ်ႇပၼ်ႇၼေႃး သေႃးၽိတေႃး မုၼိပုင်ႇၵဝေႃး ၵုမႃႇရေႃး ၵတ်ႉသပေႃး ထေႇရေႃး မႁေႇသီႇ ၸိတ်ႉတဝႃႇတၵေႃး သေႃး မႆႇႁင်ႇ ဝတၼေႇ ၼိၸ်ႉၸင်ႇ ပတိထႃႇသိ ၵုၼႃႇၵရေႃး ပုၺ်ႇၺေႃး ဢင်ႇၵုလိမႃႇရေႃး ၸ ဢုပႃႇလိ ၼၼ်ႇတ သီႇဝလိ ထေႇရေႃး ပၺ်ႇၸ ဢိမေႇ ၸႃႇတႃႇ ၼရတေႇ တိလၵႃႇ မမ သေႇသႃႇသီႇတိ မႁႃႇထေႇရႃႇ ဝိၸိတႃႇ ၸိၼသႃႇဝၵႃႇ ဢေႇတေႇသီႇတိ မႁႃႇထေႇရႃႇ ၸိတဝုၼ်ႇတေႃး ၸိၼေႃးရသႃႇ ၸရၼ်ႇတႃႇ သီႇလတေႇၸေႇၼ ဢင်ႇၶမင်ႇၵေႇသု သၼ်ႇတိတႃႇ ရတၼမ်ႇ ပုရတေႃး ဢႃႇသိ တၵ်ႉၶိၼေႇ မဵတ်ႉတသုတၵင်ႇ ထသၵင်ႇ ပၸ်ႉၸတေႃး ဢႃႇသိ ဝႃႇမေႇ ဢင်ႇၵုလိမႃႇလၵင်ႇ ၶၼ်ႇထမေႃးရပရိတိၺ်ႇၸ ဢတႃႇၼတိယသုတၵင်ႇ ဢႃႇၵႃႇသေႇ ၸႃႇတၼင်ႇ ဢႃႇသိ သေႇသႃႇ ပၵႃႇရသၼ်ႇတိတႃႇ ၸိၼႃႇၼဝရသမ်ႇယုတ်ႉတႃႇ သတ်ႉတပၵႃႇရလင်ႇၵတႃႇ ဝႃႇတပိတႃႇတိသဵၼ်ႇၸႃႇတႃႇ ပႁိရေႇၸတုပတဝႃႇ ဢသေႇသႃႇ ဝိၼယင်ႇ ယၼ်ႇတု ဢၼၼ်ႇတၸိၼတေႇၸသႃႇ ဝသတေႃး မေႇ သၵိၸေႇၼ သတ်ႉထႃႇ သမ်ႇပုတ်ႉထပၺ်ႇၸရေႇ ၸိၼပၺ်ႇၸရမတ်ႉသမ်ႇႁိ ဝိႁရၼ်ႇတင်ႇ မႁိတရေႇ သတ်ႉထႃႇ ပႃႇရဵၼ်ႇတု မမ်ႇ သပ်ႉပေႇတေႇ မႁႃႇပုရိသႃႇသပ်ႉပႃႇ ဢိတေႇဝမၼ်ႇတေႃး သုၵုတေႃး သုရၵ်ႉၶေႃး ၸိၼႃႇၼုၽေႃးၼ ၸိတုပတဝေႃး ထမ်ႇမႃႇၼုၽႃႇဝေႇၼ ၸိတႃႇရိသင်ႇၶေႃး သင်ႇၶႃႇၼုၽႃႇဝေႇၼ ၸိတၼ်ႇတရႃႇယေႃး သတ်ႉထမ်ႇမႃႇၼုၽႃႇဝပရိတေႃး ၸရႃႇမိ ၸိၼပၺ်ႇၸရေႇတိ။ သႃႇထု သႃႇထု သႃႇထု။ ဢိတိပိသေႃး ၽၵဝႃႇ ယမရႃႇၸႃႇၼေႃး ထဝေႇသုဝၼ်ႇၼေႃး မရၼမ်ႇ သုၶမ်ႇ ဢရႁမ်ႇ သုၵတေႃး ၼမေႃး ပုတ်ႉထႃႇယ။ တဝေႇသုဝၼ်ႇၼေႃး ၸတုမႁႃႇရႃႇၸိၵႃႇ ယၵ်ႉၶၽၼ်ႇတႃႇ ၽတ်ႉပုရိတေႃး ဝဵတ်ႉသ ၽုသ ပုတ်ႉထင်ႇ ဢရႁမ်ႇ ပုတ်ႉထေႃး တဝေႇသုဝၼ်ႇၼေႃး ၼမေႃး ပုတ်ႉထႃႇယ။ ပုတ်ႉထေႃး ဢိတိပိသေႃး ၽၵဝႃႇ ပုတ်ႉထေႃး ၽၵဝႃႇတိ ဢိတိပိသေႃး ၽၵဝႃႇ သမ်ႇမႃႇသမ်ႇပုတ်ႉထေႃး။ ယွၼ်းႁႂ်ႈငိုၼ်းၶမ်း လႆၶဝ်ႈမႃးၸူးၶႃႈ ၵူႈၽၢႆႇၵူႈတၢင်း သေၵမ်းၶႃႈ။ ဢေႇတေႇၼ သဵတ်ႉၸဝေႇၸေႇၼ ဢထိထၢၼ်ႇမိ။ ပုတ်ႉထေႃး ဢိတိပိသေႃး ၽၵဝႃႇ ပုတ်ႉထေႃး ၽၵဝႃႇတိ ဢိတိပိသေႃး ၽၵဝႃႇ သမ်ႇမႃႇသမ်ႇပုတ်ႉထေႃး။ ယွၼ်းႁႂ်ႈငိုၼ်းၶမ်း လႆၶဝ်ႈမႃးၸူးၶႃႈ ၵူႈၽၢႆႇၵူႈတၢင်း သေၵမ်းၶႃႈ။ ဢေႇတေႇၼ သဵတ်ႉၸဝေႇၸေႇၼ ဢထိထၢၼ်ႇမိ။ ပုတ်ႉထေႃး ဢိတိပိသေႃး ၽၵဝႃႇ ပုတ်ႉထေႃး ၽၵဝႃႇတိ ဢိတိပိသေႃး ၽၵဝႃႇ သမ်ႇမႃႇသမ်ႇပုတ်ႉထေႃး။ ယွၼ်းႁႂ်ႈငိုၼ်းၶမ်းလႆၶဝ်ႈမႃးၸူးၶႃႈ ၵူႈၽၢႆႇၵူႈတၢင်းသေၵမ်းၶႃႈ။ ဢေႇတေၼ သဵတ်ႉၸဝိၸေႇၼ ဢထိတ်ႉထႃႇမိ။ ဢိတိပိသေႃး ၽၵဝႃႇ ယမရႃႇၸၼေႃး ထၢဝ်ႉဝဵတ်ႉသုဝၼ်ႇၼေႃး မရၼင်ႇ သုၶင်ႇ ဢရႁင်ႇ သုၵတေႃး ၼမေႃး ပုတ်ႉထႃႇယ။ ထၢဝ်ႉဝဵတ်ႉသုဝၼ်ႇၼေႃး ၸတုမႁႃႇရႃႇၸိၵႃႇ ယၵ်ႉၶၽၼ်ႇတႃႇ ၽတ်ႉ ပုရိတေႃး ဝဵတ်ႉသ ပုသ ပုတ်ႉထင်ႇ ဢရႁင်ႇ ပုတ်ႉထေႃး ထၢဝ်ႉဝဵတ်ႉသုဝၼ်ႇၼေႃး ၼမေႃး ပုတ်ႉထႃႇယ။ ဢိတိပိသေႃး ၽၵဝႃႇ ယမရႃႇၸၼေႃး ထၢဝ်ႉဝဵတ်ႉသုဝၼ်ႇၼေႃး မရၼင်ႇ သုၶင်ႇ ဢရႁင်ႇ သုၵတေႃး ၼမေႃး ပုတ်ႉထႃႇယ။ ထၢဝ်ႉဝဵတ်ႉသုဝၼ်ႇၼေႃး ၸတုမႁႃႇရႃႇၸိၵႃႇ ယၵ်ႉၶၽၼ်ႇတႃႇ ၽတ်ႉ ပုရိတေႃး ဝဵတ်ႉသ ပုသ ပုတ်ႉထင်ႇ ဢရႁင်ႇ ပုတ်ႉထေႃး ထၢဝ်ႉဝဵတ်ႉသုဝၼ်ႇၼေႃး ၼမေႃး ပုတ်ႉထႃႇယ။ သႃႇထု သႃႇထု သႃႇထု။ ၼႆႉၶႃႈ ၵႃႇထႃႇၶႃႈၼေႃႈ ပဵၼ်ၵႃႇထႃႇလီ။ ၵႃႇထႃႇၼႆႉ ဢမ်ႇတၢပ်ႈၼမ် ပေႃးမီးဢၼ်ယမ်ယမ် ပုၵ်ႉပုၵ်ႉလဵဝ်ၵေႃႈ ပေႉတူဝ်ယဝ်ႉၶႃႈ။ ၵႃႇထႃႇၼႆႉ ဢမ်ႇတၢပ်ႈၼမ် ပေႃးဝႃႈၵႃႇထႃႇယမ်ယမ်ၼႆႉ ပုၵ်ႉလဵဝ်ၵေႃႈ ပေႉတူဝ်ယဝ်ႉ။ ဢၼ်ၼႆႉ ပေႉတူဝ်ပေႉၶိင်း တႄႉတႄႉဝႃႈဝႃႈ ပေႉတူဝ် ၵႃႇထႃႇပေႉတူဝ် ၵႃႇထႃႇၼႆႉ လူဝ်ႇယႃႇသၼ်ႇတ ပေႉဝႃႉပေႉၸုင်ႇ တဵမ်ထူၼ်ႈၵူႈမဵဝ်း လွတ်ႈ ၵူႈဝၼ်းၵူႈဝၼ်း။ ၶႂ်ႈလွတ်ႈလၢႆၵမ်းၵေႃႈလွတ်ႈဢေႃႈ၊ ၶႂ်ႈလွတ်ႈၼိုင်ႈၵမ်းၵေႃႈလႆႈ၊ သၢမ်ၵမ်းၵေႃႈလႆႈ၊ ႁႃႈၵမ်းၵေႃႈလႆႈ၊ ၸဵတ်းၵမ်းၵေႃႈလႆႈ၊ ၵဝ်ႈၵမ်းၵေႃႈလႆႈ၊ လွတ်ႈ 10 ၵမ်းၵေႃႈလႆႈၼႃႇ။ ႁဵတ်းသင်လႄႈဝႃႈ လွတ်ႈလၢႆၵမ်းၵေႃႈလႆႈၼႆ မၼ်းယူႇတီႈ ၽႂ်တေမီးၶၢဝ်းယၢမ်း ဢမ်ႇပဵင်းၵၼ်ၼၼ်ႉၼႃႇ။ ၽႂ်မီးၶၢဝ်းယၢမ်းၼမ်ၵေႃႈ လွတ်ႈလၢႆလၢႆၵမ်း၊ ၽႂ်မီးၶၢဝ်းယၢမ်းၵႄႇ ၵေႃႈလွတ်ႈ တၼ်းလွတ်ႈၵႄႇ၊ ၶၢဝ်းယၢမ်းၼမ်ၵေႃႈလွတ်ႈၼမ်၊ ၶၢဝ်းယၢမ်းၵႄႇၵေႃႈလွတ်ႈၵႄႇ။ ၵွပ်ႈပိူဝ်ႈဝႃႈ 24 ၸူဝ်ႈမူင်း ၼိုင်ႈၵေႃႉၼႆႉ မီးပဵင်းၵၼ်။ ၵူၺ်းၵႃႈ ၶၢဝ်းယၢမ်းတႃႇတေလွတ်ႈၵႃႇထႃႇၼႆႉ မီး 1 ၸူဝ်ႈမူင်း ၼိုင်ႈဝၼ်းၼႆႉ ၵေႃႈ မၢင်ၵေႃႉၵေႃႈ တေလႆႈႁိမ်ဢဝ်ၶၢဝ်းယၢမ်း ၶိင်ႇလႂ် ယၢမ်းလႂ်ၼႆ ယူႇတီႈႁဝ်းမီးၶၢဝ်းယၢမ်းႁႂ်ႈလွတ်ႈၼႃႇ။ လွတ်ႈၶိင်ႇလႂ်ၵေႃႈလႆႈ လွတ်ႈယၢမ်းလႂ်ၵေႃႈလႆႈၶႃႈ။ ပေႃးဝႃႈလႆႈၵႃႇထႃႇၼႆႉ ဢမ်ႇၽၢၼ်ၼႃႇ ဢမ်ႇၽၢၼ်၊ မိူင်းငရၢႆးၵေႃႈဢမ်ႇတူၵ်း ဢမ်ႇတူၵ်းၶွၵ်ႈ ဢမ်ႇတၢႆႁူင်ၼႃႇ ဢမ်ႇတၢႆႁူင်။ ပေႃးၵူၼ်းသိုၵ်းၵေႃႈလႆႈလွတ်ႈၵေႃႈ ၵႂႃႇတိုၵ်းၵႃႈလႂ်ၵေႃႈ တိုၵ်းၵႃႈလႂ်ၵေႃႈ ၵႂႃႇလွတ်ႈၽေး မႃးလွတ်ႈၽေး ဢမ်ႇမီးၽေးသင်ဢႃႈ၊ ၵႂႃႇၵေႃႈလွတ်ႈ မႃးၵေႃႈလွတ်ႈၼႃႇ။ ယဝ်ႉၵေႃႈ ၵူၼ်းသိုၵ်း ပေႃးပဵၼ်ၶုၼ်ႁၢၼ်ၶုၼ်သိုၵ်း ႁူဝ်ႁၢၼ်ႁူဝ်သိုၵ်း ၸဝ်ႈႁၢၼ်ၸဝ်ႈသိုၵ်း ၸိူဝ်းၼႆႉ ပေႃးလွတ်ႈၼႆၵေႃႈ တပႄးတပၢၼ်းလီ လုၵ်ႈၼွင်ႉလီ ဢုပ်ႉလႆႈလုၵ်ႈၼွင်ႉ ပဵၼ်သႅၼ်ပဵၼ်လၢၼ်ႉ၊ ဢုပ်ႉထိင်းလႆႈလုၵ်ႈၼွင်ႉ ပဵၼ်သႅၼ်ပဵၼ်လၢၼ်ႉၼႃႇ၊ ဢုပ်ႉထိင်းလႆႈ ဢုပ်ႉပိူင်ႇလႆႈ ဢုပ်ႉထိင်းလႆႈလုၵ်ႈၼွင်ႉ ပဵၼ်သႅၼ်ပဵၼ်လၢၼ်ႉၼႃႇ။ ပေႃးၸိူင်ႉၼၼ်ၵေႃႈ ၵႃႇထႃႇၼႆႉ ပဵၼ်ၵႃႇထႃႇလီ ပေႉတူဝ်တႄႉတႄႉဝႃႈဝႃႈၼႃႇ ၵႃႇထႃႇလီ။ ဢၼ်ၵူၼ်းၼႂ်းမိူင်းထႆးၼႆႉ ၵူၼ်းၵႃႉ ၵူၼ်းၶၢႆ ၵူၼ်းႁႃငိုၼ်း ၵူၼ်းႁဵတ်းၵၢၼ်မၢၵ်ႈမီး ပိူၼ်ႈလွတ်ႈ ၶႂ်ႈဝႃႈၵူႈၵေႃႉၶႃႈၼႃႇ၊ ၶႂ်ႈဝႃႈၵူႈၵေႃႉ။ ပေႃးဢမ်ႇၸႂ်ႈၵေႃႉၵေႃႈ ႁူဝ်ပၢၵ်ႇ 80 ၼႆႉၼႃႇ၊ ႁူဝ်ပၢၵ်ႇ 80 ႁူဝ်ပၢၵ်ႇ 80 တိုၼ်းလွတ်ႈၵူႈၵေႃႉ။ ပေႃးပဵၼ်ၵူၼ်း 100 ၵေႃႉၼႆႉ တႃႇ 80 ၵေႃႉၼႆႉလွတ်ႈဢႃႈ။ ထႅင်ႈ 20 ၵေႃႉၼႆႉ ႁဝ်းဝႃႈဝႆႉပဵၼ်ၵူၼ်း ဢၼ်တီႈပိူၼ်ႈဢမ်ႇသူၼ်ၸႂ်ၼေႃႈ၊ ၵူၼ်းမၢင်ၵေႃႉ ပိူၼ်ႈဢမ်ႇသူၼ်ၸႂ်။ ပေႃးဝႃႈ ယူႇတီႈသူၼ်ၸႂ်ႁႃႉ ဢမ်ႇသူၼ်ၸႂ်ႁႃႉၼႆၼႃႇ။ ပေႃးသူၼ်ၸႂ်ၵေႃႈ ၵႂၢမ်းတႆးႁဝ်းပိူၼ်ႈဝႃႈ ပေႃးယုမ်ႇၵေႃႈယမ်ၼႆၼႃႇ၊ ၵႂၢမ်းတႆးႁဝ်းပိူၼ်ႈဝႃႈ ပေႃးယုမ်ႇၵေႃႈယမ်ၼႃႇ၊ ပေႃးယုမ်ႇၵေႃႈယမ်။ လူဝ်ႇလႆႈယုမ်ႇၼႃႇ၊ ပေႃးယုမ်ႇၼႆၵႄႈၼႃႇ ႁႂ်ႈယုမ်ႇမႃးၼႂ်းႁူဝ်ၸႂ်ၵွၼ်ႇၼႃႇ၊ ႁႂ်ႈယုမ်ႇမႃးၼႂ်းႁူဝ်ၸႂ်။ ၵၢၼ်သင်ၵေႃႈယဝ်ႉ ပေႃးၸဝ်ႈၵဝ်ႇယုမ်ႇၼႂ်းႁူဝ်ၸႂ်ပေႃးၼႆ တိုၼ်းဢွင်ႇၵူႈမဵဝ်းၶႃႈ။ ႁဵတ်းၵၢၼ်မၢၵ်ႈမီး ပေႃးၸဝ်ႈၵဝ်ႇယုမ်ႇဝႃႈ ၸဝ်ႈၵဝ်ႇတေပဵၼ်ၵူၼ်းမီး ၼႆၵေႃႈ ၸဝ်ႈၵဝ်ႇၵေႃႈတိုၼ်းပဵၼ်ၵူၼ်းမီး။ ပေႃးၸဝ်ႈၵဝ်ႇယုမ်ႇဝႃႈ ၸဝ်ႈၵဝ်ႇတေပဵၼ်ၵူၼ်းပေႉပိူၼ်ႈ ၼႆၵေႃႈ ၸဝ်ႈၵဝ်ႇၵေႃႈပဵၼ်ၵူၼ်းပေႉပိူၼ်ႈၼႃႇ။ လူဝ်ႇလႆႈယုမ်ႇမၼ်းတင်းဢႃႈ။ ပေႃးယုမ်ႇမႃး တေႁဵတ်းသင်ၵေႃႈၵတ်ႉဢႃႈ။ မႂ်ႇသုင်ၶႃႈ ပေႃႈသြႃႇ ၵူၼ်းၸၢႆး ၵိူတ်ႇဝၼ်းတၼင်းၼူၺ်ႇ ၵဵဝ်ႇၵိင်းပဵၼ်ႁိုဝ်ၶႃႈ ဢသၢၵ်ႈ 33။ ပီၼႆႉ ၵဵဝ်ႇႁၢႆႉ ၵဵဝ်ႇႁၢႆႉ ၼႃႈႁိူၼ်းသုၵ်ႉသၵ်ႉ ၽိတ်းၵၼ်မေႃးၵၼ် တီႈယူႇတီႈသဝ်း လႆႈၶၢႆႉလႆႈပၢႆႈ ၼႃႈၵၢၼ်လူႉ တူၵ်းၵၢၼ်တူၵ်းငၢၼ်း တင်းပေႃႈလဵင်ႉၵေႃႈ ဢမ်ႇမႅၼ်ႈၵၼ် တင်းၵူၼ်းဢသၢၵ်ႈယႂ်ႇၵေႃႈ ဢမ်ႇမႅၼ်ႈၵၼ် တင်းၽူႈယႂ်ႇၵူၼ်းလူင်ၵေႃႈ ဢမ်ႇမႅၼ်ႈၵၼ် ၵူၼ်းလူင်ၵေႃႈ ဢမ်ႇႁၵ်ႉ ၼႃႈႁိူၼ်းၵေႃႈ ဢမ်ႇလီ ၵျူဝ်ႇၵေႃႈ ဢမ်ႇလီ ပီၼႆႉ လူဝ်ႇလႆႈတႆႈတဵၼ်းၵျူဝ်ႇ ၼႃႈ တဵၼ်းၵျူဝ်ႇ တဵၼ်းလၢပ်ႈ တဵၼ်းႁႄႉၽေး တဵၼ်းပႃႇရမီႇ 10 ပႃး ၼႃႈ လူဝ်ႇလႆႈတႆႈ ၼႃႈ။ ပေႃးဝႃႈ ၵျူဝ်ႇဢမ်ႇလီၵေႃႈ လူဝ်ႇမႄးၵျူဝ်ႇ ၼၼ်ႉၼႃႈ။ ပေႃးၵျူဝ်ႇဢမ်ႇလီၵေႃႈ လူဝ်ႇလႆႈမႄးၵျူဝ်ႇ လူဝ်ႇလႆႈမႄးၵျူဝ်ႇ။ ပေႃးၵျူဝ်ႇဢမ်ႇလီၵေႃႈ လူဝ်ႇမႄးၵျူဝ်ႇ။ ပေႃးမႄးၵျူဝ်ႇႁေၵေႃႈ ၵျူဝ်ႇလီ ၼႃႈ။ ပေႃးၵျူဝ်ႇလီၵေႃႈ ဝႆႉၸႂ်ၵျေႃႇၵျေႃႇ ၶတ်းၸႂ်ႁဵတ်းၵၢၼ်ႁဵတ်းငၢၼ်း ၵႂႃႇတၢင်းလႂ်ၵေႃႈ ဝႆႉၸႂ်ၵျေႃႇၵျေႃႇ။ ပေႃးဝႃႈႁဝ်းလႆႈမႄးၵျူဝ်ႇၼႆၵေႃႈ ႁဝ်းဢဝ်ၸႂ်ႁဝ်းၼႆႉ ၸႂ်ႁဝ်းၼႆႉ ႁဝ်းမီးတၢင်းသိူဝ်းၸႂ် ႁဝ်းမီးတၢင်းဢုၼ်ႇၸႂ် ႁဝ်းမီးတၢင်းမၼ်ႈၸႂ်ဝႃႈ ႁဝ်းလႆႈတႆႈတဵၼ်းၵျူဝ်ႇ ၵျူဝ်ႇလီဢႃႈ။ ၵႂႃႇၵေႃႈလွတ်ႈၽေး မႃးၵေႃႈလွတ်ႈၽေး ႁဵတ်းၵၢၼ်သင်ၵေႃႈ ႁဝ်းသတိ သတိ ဝီႇရိယ သတိႁေယူႇ သတိႁေလၢတ်ႈ သတိႁေၵႂႃႇ သတိႁေမႃး သတိႁဵတ်းသၢင်ႈၵူႈမဵဝ်းၼႃႈ။ ၵူၼ်းႁဝ်းၼႆႉ သတိဢၼ်ဝႃႈၼၼ်ႉ ယႃႇပေလူင်တူဝ်လိုမ်းၶိင်းၼႃႈ၊ ယႃႇပေလူင်တူဝ်လိုမ်းၶိင်းလႃးလႃး။ ၵူၼ်းဢၼ်ၺႃးၽေးၵိုင်ႉၵၢင်ႉ ဢမ်ႇၼၼ်ၵေႃႈ ပဵၼ်ၽေးမဵဝ်းမဵဝ်းၼႆႉ ၵွပ်ႈပိူဝ်ႈၶဝ်လူမ်လမ် လႄႈ ၸၢင်ႈၺႃးၽေးၵိုင်ႉၵၢင်ႉ။ ၵူၼ်းႁဝ်းၼႆႉ လူဝ်ႇလႆႈသတိတႃႇသေႇၼႃႈ၊ လူဝ်ႇသတိဝီႇရိယတႃႇသေႇ။ ဢဝ် ႁႄႇလူဝ်ႇၶႃႈ။ သိုဝ်ႉသီ ဢဝ် ယႃႇပေသိုဝ်ႉသီၶၢဝ်ၼႃႈ၊ ႁၢမ်ႈသိုဝ်ႉသီၶၢဝ်၊ ပေႃးလိူဝ်ၼၼ်ႉ သိုဝ်ႉဢၼ်ၵေႃႈလႆႈ။ ၵေႃႈထၢမ်ဝႆႉၼၼ်ႉၵေႃႈ လူဝ်ႇတွင်းဝႆႉ၊ ပေႃးထၢမ်မႃးၵေႃႈ တွင်းဝႆႉ၊ တွင်းဝႆႉတေႃႇၸူဝ်ႈသၢၵ်ႈဢႃႈ။ ယႃႇပေသိုဝ်ႉသီၶၢဝ်ၼႃႈ၊ ႁၢမ်ႈသိုဝ်ႉသီၶၢဝ်ၼႃႈ။ လႆႈၵူႈမဵဝ်း လႆႈၵူႈမဵဝ်း၊ ယႃႇပေသိုဝ်ႉသီၶၢဝ်ၵူၺ်း၊ ပေႃးသီၶၢဝ်ၼႆႉ မၼ်းလႆႈ ဢေႃႈ ႁႂ်ႈဝႄႈသီၶၢဝ်မဵဝ်းလဵဝ်ၵူၺ်း။ လႆႈဢႃႈ။ ပေႃးသီၶဵဝ်ၶႃႈ ယူႇလီၵိၼ်ဝၢၼ်၊ ပေႃးသီလႅင်ၶႃႈ မီးလၢပ်ႈ၊ ပေႃးသီလမ်ၶႃႈ မီးဢမ်းၼၢတ်ႈ မီးပႃႇရမီႇၼႃႈ။ လႆႈၵူႈသီၼၼ်ႉၵႃႈၼႃႈ။ ဢၼ်ႁဝ်းဝႃႈ ဢၼ်တီႈယႃႇပေသိုဝ်ႉၼႆႉ မီးသီၶၢဝ်ၵူၺ်း။ ဢသၢၵ်ႈၵႃႈႁိုဝ်။ လိူၼ်ၼႆႉ 84။ လႆႈၵႃႈႁိုဝ် ၼပ်ႉမႃးလႄႈ။ 45 ၶႃႈ။ 45 ၼိုင်ႈ သွင် သၢမ် သီႇ ႁႃႈ။ ဢၼ်ၼႆႉ ၸုမ်ႇလီပၼ်ၼၼ်ႉလႄႈ ၸုမ်ႇလီ ၽိတ်းၵၼ်ၼႆႉ ၵႆႉၽိတ်းၵၼ် မီးသူပ်းမီးၵႂၢမ်းၸႃႉ တွမ်သူပ်းတွမ်ပၢၵ်ႇဝႃႈ။ တင်းပီၵႃႈ တင်းပီၵႃႈ။ ပေႃးၵျူဝ်ႇၼႆႉ ပေႃးလိူၼ် 5 ပေႃးသၢင်းၵျၢၼ်ႇတူၵ်းၵေႃႈပူၼ်ႉၼႃႇ၊ ပေႃးဢမ်ႇပႆႇတူၵ်းၵေႃႈ ဢမ်ႇပႆႇပူၼ်ႉၼႃႇ။ လီဢႃႈ၊ ပေႃးပူၼ်ႉသၢင်းၵျၢၼ်ႇၵေႃႈ လီဢႃႈ။ ပေႃႈသြႃႇယူႇဝတ်ႉပႃႇပဝ်ႉ သြႃႇဝတ်ႉပႃႇပဝ်ႉၼႆႉ တိုၵ်ႉထၢႆႇထွတ်ႈသူတ်းယူႇၼႆႉ၊ ပိူၼ်ႈႁွင်ႉဝႃႈ သြႃႇဝတ်ႉပႃႇပဝ်ႉၼၼ်ႉၼႃႇၼႆႉ။ ၼၼ်ႉၼႃႇ။ ၵႃႈၼႆႉၼေႃႈ တိုၵ်ႉထၢႆႇထွတ်ႈသူတ်းယူႇၼေႃႈ။ ဢေႃႈ။ ဢေႃႈၶႃႈ မႂ်ႇသုင်ၶႃႈ ပေႃႈမႄႈပီႈၼွင်ႉၶဝ် ဢၼ်လၢတ်ႈလွင်ႈၵႃႇထႃႇလီလီ ၵေႃႈ ဢၵျူဝ်းၵေႃႈ ၼမ်ထူၼ်ႈၼႃႇ။ ပေႃးတေၶႂ်ႈထၢမ်ဝႃႈ ဢၵျူဝ်းၵႂႃႇၸိူင်ႉႁိုဝ်လၢႆလၢႆၼႆၵေႃႈ တေႁေႃးၼႄဢၵျူဝ်းၵေႃႈလႆႈ။ ပေႃးဝႃႈလႆႈလွတ်ႈၵႃႇထႃႇပုၵ်ႈၼႆႉၼႃႇ ဢၵျူဝ်းယႂ်ႇၼမ်တႄႉတႄႉ။ ၵမ်းၼႆႉ တူၺ်းၶေႃႈၵႂၢမ်း ၶၢဝ်းယၢမ်းတေတဵမ် တေတူၺ်းၶေႃႈၵႂၢမ်း ဢၼ်ပီႈၼွင်ႉထၢမ်မႃးႁႂ်ႈၵမ်းၵွၼ်ႇ။ မိူဝ်ႈၵႆႈၼႆႉ ဢမ်ႇတၼ်းလႆႈတူၺ်းႁႂ်ႈၵေႃႉၶႃႈ ဝႃႈမီးၽႂ်ထၢမ်မႃးၸိူင်ႉႁိုဝ်လၢႆလၢႆ။ လုၵ်ႈဝၼ်းၽတ်း ဢသၢၵ်ႈ 40 ၸွင်ႇလီၶႃႈ။ တၢင်ႇသွမ်းတေႃႇသၢၵ်ႈသေႁႃႉၼႃႇ ပီၼႆႉ ၸူဝ်ႈ ပိူၼ်ႈႁွင်ႉဝႃႈ ၸူဝ်ႈဢမ်ႇလီၼႃႇ။ တႆႈတဵၼ်းၸူဝ်ႈႁေ တၢင်ႇသွမ်းတေႃႇသၢၵ်ႈသေ။ မီးၽႂ်ထၢမ်ႁင်းၶႃႈ။ ထၢမ်ယဝ်ႉ ထၢမ်မႃးၵေႃႈ တွပ်ႇယဝ်ႉၼေႃႈ။ ပေႃးဝႃႈ ပေႃႈမႄႈပီႈၼွင်ႉႁဝ်းၶဝ် ၵေႃႉလႂ်ၶႂ်ႈလႆႈမၢႆၽူင်းလီၼႆၵေႃႈ ၵပ်းသိုပ်ႇမႃးၼႃႇ။ ၶႃႈၶၢႆမၢႆၽူင်းဢၼ်လီ ပေႃးၽႂ်ၶႂ်ႈလႆႈပပ်ႉလိၵ်ႈတႆးၼႆၵေႃႈ ၵပ်းသိုပ်ႇမႃး တေသူင်ႇပၼ်ၼႃႇ။ ၶၢႆပပ်ႉလိၵ်ႈတႆး လၢႆလၢႆမဵဝ်း ယဝ်ႉၵေႃႈ ၶၢႆမၢႆၽူင်းဢၼ်လီၶႃႈ။ မၢႆၽူင်းၼႆႉၵေႃႈ လူဝ်ႇၸႂ်ႉဢၼ်လီမၼ်း။ မိူဝ်ႈလဵဝ်ၼႆႉ ၵူၼ်းမိူင်းထႆးၼႆႉ ပိူၼ်ႈဝႃႈ ပႅတ်ႉၸေးငႃးပႃးၼႆဝႃႇ ပႅတ်ႉၸေးငႃးပႃး။ မိူဝ်ႈၵူႈပွၵ်ႈၼႆႉ ပိူၼ်ႈႁွင်ႉဝႃႈ ပႅတ်ႉၸေးလေးပႃးၼႆၶႃႈဝႃႇ ပႅတ်ႉၸေးလေးပႃးၼႃႇ ၵူႈပွၵ်ႈ။ ပေႃးၵႂႃႇဝႆႈမုၼ်ၸဝ်ႈ ႁဝ်းၵေႃႈယုၵ်ႉမိုဝ်းလၢတ်ႈဝႃႈ ၸဝ်ႈသြႃႇၶဝ် လူဝ်ႇသင်ပႅတ်ႉၸေးလေးပႃး လၢတ်ႈၶႃႈတၵႃႇၼႃႇ။ ပေႃးမဵဝ်းပွင်ပဵၼ်လႆႈ ႁဝ်းၵေႃႈတေလႆႈတိူင်ႇပၢင်ႇၵၼ်၊ ပေႃးမဵဝ်းၸၢင်ႈၸွႆႈလႆႈၵေႃႈ တေလႆႈၸွႆႈၵၼ်ၼႆၶႃႈ။ မိူဝ်ႈၵူႈပွၵ်ႈၼႆႉ ပိူၼ်ႈႁွင်ႉဝႃႈ ပႅတ်ႉၸေးလေးပႃးၵူၺ်း။ ၵူၺ်းၵႃႈ ၵၢပ်ႈတေႃႈလဵဝ်ၼႆႉ ပိူၼ်ႈႁွင်ႉဝႃႈ ပႅတ်ႉၸေးငႃးပႃးၼႆၶႃႈ။ ပႅတ်ႉၸေးငႃးပႃး ပႅတ်ႉၸေးငႃးပႃးၼႆႉ ပႅတ်ႉၸေးႁႃႈမဵဝ်းၼေႃႈ။ ဢၼ်ႁႅင်းပဵၼ်မႃးထႅင်ႈမဵဝ်းလႃႇၼႆႉ ပဵၼ်မႃး ပဵၼ်မိုဝ်းထိုဝ်ၼႆႉၶႃႈ ပဵၼ်ၽူင်းၼႆႉ ပဵၼ်ၽူင်းၼႆႉ ၽူင်းၼႆႉ ၸဵမ်လုၵ်ႈဢွၼ်ႇၵူၼ်းလူင် ၸဵမ်မုၼ်ၸဝ်ႈ မုၼ်ၸၢင်း ၸဵမ်ၼၢႆးၶၢဝ် ၸဵမ်ၽႂ်ၵေႃႈယဝ်ႉၼႃႇ ဢၼ်တီႈဢမ်ႇၸႂ်ႉၽူင်းၼႆႉၼႃႇ ၵႄႇထူၼ်ႈဢႃႉ ၵူၼ်းၵမ်ႈၼမ်ၸႂ်ႉၽူင်းၶႃႈ။ ၵမ်းၼႆႉ ၽူင်းၼႆႉသမ်ႉ ပိူၼ်ႈႁဵတ်းမႃး ပိူၼ်ႈၸႂ်ႉၾႆးၾႃႉၶႃႈ ပိူၼ်ႈၸႂ်ႉၾႆးၾႃႉ။ မိူဝ်ႈၵူႈပွၵ်ႈၼႆႉ ၸၢၵ်ႈလၢတ်ႈၼႆႉ ပိူၼ်ႈၸႂ်ႉမၢၵ်ႇထၢၼ်ႇၼႃႇ ပိူၼ်ႈၸႂ်ႉမၢၵ်ႇထၢၼ်ႇ။ ၵၢပ်ႈတေႃႈလဵဝ်ၼႆႉ ပိူၼ်ႈသမ်ႉၸႂ်ႉၾႆးၾႃႉ ၾႆးၾႃႉၼႆႉ သမ်ႉသၢၵ်ႈသႃႇလိူဝ်မၢၵ်ႇထၢၼ်ႇ မၢၵ်ႇထၢၼ်ႇၼႆႉသမ်ႉ ပိူၼ်ႈပေႃးၶႂ်ႈၸႂ်ႉ ၵေႃႈလဵဝ်ပိူၼ်ႈၸႂ်ႉၾႆးၾႃႉ ႁဵတ်းၸိူင်ႉၼႆၼႆႉ ပေႃးဝႃႈ ပေႃးၸႂ်ႉၾႆးၾႃႉၼႆသမ်ႉ ၼမ်ႇပၢတ်ႈၽူင်း မၢႆၽူင်းၼႆႉသမ်ႉ လူဝ်ႇပဵၼ်ဢၼ်လီမၼ်းၶႃႈ လူဝ်ႇပဵၼ်ဢၼ်လီၶႃႈၼေႃႈ။ ပေႃးဝႃႈသူၸဝ်ႈၸႂ်ႉၽူင်းၼႆၵေႃႈ ယွၼ်းႁႂ်ႈၼမ်ႇပၢတ်ႈၽူင်းပဵၼ်ဢၼ်လီ ၸႂ်ႉဢၼ်လီၶႃႈ။ မႂ်ႇသုင်ၶႃႈ ပေႃႈသြႃႇ ႁႂ်ႈယူႇလီမီးငိုၼ်း ႁႂ်ႈႁၢင်ႈလီၵိုၵ်းပိုၼ်း ဢႃႇယုယိုၼ်းယၢဝ်းသေၵမ်းၶႃႈ။ သႃႇထု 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 သႃႇထု။ ၸူမ်းတႄႉတႄႉၶႃႈ ၶွပ်ႈၸႂ်ၶႃႈ။ ၶႃႈၸူမ်းႁႂ်ႈပိူၼ်ႈဢဝ်ၼႆႉ ဢၼ်ပၼ်သူၸိူင်ႉၼႆၼႆႉ ပၼ်ငိုၼ်း ပၼ်ၶမ်းၵေႃႈဢမ်ႇၸူမ်း ဢၼ်တီႈပၼ်ၽွၼ်းၼႆႉလႄႈ ၶႃႈၸူမ်းႁႂ်ႈပိူၼ်ႈၼႃႇ။ ၵူၼ်းႁဝ်းၶႃႈၼႆႉ ယွၼ်းသူးႁႂ်ႈယူႇလီၵိၼ်ဝၢၼ် ဢႃႇယုယိုၼ်းယၢဝ်းၼၼ်ႉၼႃႇ တေလႆႈႁၼ်ၵၼ်ႁိုင်ႁိုင် တေလႆႈႁဵတ်းၵေႃႉၵၼ်ႁိုင်ႁိုင်ၼႃႇ။ ပေႃးပၼ်ငိုၼ်း ပေႃးပၼ်ငိုၼ်းၼႆႉ မၼ်းၵိၼ်ႁၢႆၸၢႆႇသဵင်ႈၼႃႇ။ ပၼ်ငိုၼ်းၵေႃႈဢမ်ႇၸူမ်း ပၼ်ၶမ်းၵေႃႈဢမ်ႇၸူမ်း ဢၼ်ၸူမ်းၼႆႉ ပၼ်ၽွၼ်းၼႆႉ ၸူမ်းႁႂ်ႈပိူၼ်ႈၼႃႇ။ ပီၼႆႉ ၶႃႈဢဝ်မၢႆၽူင်းလူႇပၼ်ၸဝ်ႈသြႃႇ ပိူၼ်ႈႁွင်ႉဝႃႈ ၵျွင်းၵပူင်းၼႃႇ ၵျွင်းထုင်ႉပူင်းၼႆႉ ၶႃႈလူႇမၢႆၽူင်းမိူဝ်းဢၼ်ၼိုင်ႈၼႃႇ ပီၼႆႉၼႃႇ လူႇမၢႆၽူင်းမိူဝ်းၸဝ်ႈသြႃႇ ဝၢၼ်ႈထုင်ႉၵပူင်းၼႆႉႁႃႉ ၼႆႉ ၼၼ်ႉၵေႃႈ လူႇမၢႆၽူင်းမိူဝ်းဢၼ် ယဝ်ႉၵေႃႈ ၸဝ်ႈသြႃႇ ၸဝ်ႈသြႃႇမိူင်းသူႈၼေႃႈ မႃးလူႇၶၢမ်ႇ ၶႃႈၵေႃႈလူႇမိူဝ်းဢၼ်ၼိုင်ႈၼႃႇ။ ယဝ်ႉၵေႃႈ ၶႃႈလူႇမိူဝ်းမႄႈပႃႈဢႅမ် ယူႇတၢင်းမႄႈႁွင်ႈသွၼ်ၼႆႉ ၶႃႈလူႇမိူဝ်းဢၼ်ၼိုင်ႈ။ ၵႃႈယႂ်ႇၶၼ်လူင်လၢႆလၢႆ တီႈၶႃႈလူႇၼႆႉၼႃႇ ၵႃႈယႂ်ႇၶၼ်လူင် ဢၼ်ၵႃႈယႂ်ႇလၢႆလၢႆၶႃႈ။ ငိုၼ်းဢၢၼ်ႇၽၼ်းမၼ်းၶႃႈ ဢၢၼ်ႇၽၼ်းမၼ်းၶႃႈ ရႃးၶႃးဢၢၼ်ႇၽၼ်းၶႃႈၼေႃႈ။ ဢမ်ႇၸႂ်ႈၶွင်ပေႃးပေႃးၶႃႈ ၶႃႈလူႇၵၼ်ၼႆႉ။ ပေႃးဝႃႈသူၸဝ်ႈလႆႈၵႂႃႇၸႂ်ႉၼႆၵေႃႈ သူၸဝ်ႈလႆႈတူဝ်ၵျေႃႇၸႂ်ၵျေႃႇ တေႃႇၸူဝ်ႈသၢၵ်ႈၶႃႈၼႃႇ။ ႁႂ်ႈၶႃႈဢၼ်ပဵၼ်ၵူၼ်းလူႇၵေႃႈ ၶႃႈၵေႃႈယွၼ်းသူးႁႂ်ႈၶႃႈလႆႈယူႇလီၵိၼ်ဝၢၼ်ၼၼ်ႉၼႃႇ။ ယွၼ်းႁႂ်ႈလႆႈယူႇလီၵိၼ်ဝၢၼ် ႁႂ်ႈဢႃႇယုယိုၼ်းယၢဝ်းၼၼ်ႉၼႃႇ ၶႃႈယွၼ်းသူးၸိူင်ႉၼၼ်ၵူၺ်း။ ၶႃႈလူႇသူၸဝ်ႈ သူၸဝ်ႈၵေႃႈ ၶႅၼ်းတေႃႈၸႂ်ႉသေၵမ်းၶႃႈ။ မၢင်ၵေႃႉၼႆႉ ၶႃႈလူႇၵႂႃႇယဝ်ႉၼႃႇ ၶႃႈလူႇ မၼ်းဢမ်ႇသူၸႂ်ႉဢႃႇၼႃႇ ဢမ်ႇသူၸႂ်ႉ ပေႃးၶႃႈထူဝ်းၵႂႃႇၼႆသမ်ႉ ၶႃႈထူဝ်းၵႂႃႇတူၺ်းၼႃႇ မၢင်ၵေႃႉၵေႃႈ ဢမ်ႇတိတ်းၼႃႇ သမ်ႉၶိုၼ်းၵႂႃႇသိုဝ်ႉ ဝိူဝ်းၼႅတ်ႉမႃးၸႂ်ႉထႅင်ႈႁႂ်ႈၼႆၼႃႇ။ ပိူၼ်ႈဝႃႈ ၸူၼ်တင်းမုၼ်ၸဝ်ႈ မၼ်းယူႇၸွမ်းၵၼ်လႆႈၼႃႇ။ ၸူၼ်တင်းမုၼ်ၸဝ်ႈၼႆႉ ယူႇၸွမ်းၵၼ်လႆႈလႃႈလႃႈ။ မုၼ်ၸဝ်ႈၼႆႉ ႁဵတ်းလွင်ႈလီ၊ ၸူၼ်ၼႆႉ ႁဵတ်းလွင်ႈႁၢႆႉ။ ပေႃးၶႃႈလူႇၼႆႉ ၶႃႈလူႇဢၼ်လီၼႃႇ။ သူၸဝ်ႈၵေႃႈ သိုဝ်ႉဢၼ်လီမႃးသႂ်ႇလေႃးၵၼ် ၸႂ်ႉၸွမ်းၵၼ်ၼႆၵေႃႈ ၽဝၸၢတ်ႈပၢၼ်သူၸဝ်ႈၵေႃႈ သုၵ်ႉသၵ်ႉၼႃႇ။ ၵွပ်ႈပိူဝ်ႈဝႃႈ သူၸဝ်ႈၵေႃႈ ဢဝ်မၢႆၽူင်းဢမ်ႇလီမႃးၸႂ်ႉၼႃႇၼေႃႈ။ ၶႃႈတႄႉ ၶႃႈလူႇဢၼ်လီၼႃႇ။ ၸေႇတၼႃႇၶႃႈၼၼ်ႉ ၶႃႈလူႇဢၼ်လီၵူၺ်း။ သူၸဝ်ႈသမ်ႉၵႂႃႇဢဝ်ဢၼ်ဢမ်ႇလီမႃးၸႂ်ႉၸွမ်းဢႃႈ ၸင်ႇဝႃႈ သုၵ်ႉသၵ်ႉယုင်ႈယၢင်ႈၼႃႇ။ ၵေႃႈဝႃႈ ဢၼ်ပိူၼ်ႈၶၢႆ ပိူၼ်ႈႁဵတ်းသိမ်းၼႅတ်ႉၼၼ်ႉ မၼ်းဢမ်ႇလီၼႃႇ။ ၵူၺ်းၼင်ႇၸႂ်ႉၼႅတ်ႉလႆႈ ဢဝ်ၶွင်ၶႃႈလူႇၼၼ်ႉႁဵတ်းၼႃႇ လႆႈၵူႈမဵဝ်းၼၼ်ႉ ႁဵတ်းၼႅတ်ႉၵေႃႈလႆႈ ထူဝ်းၵေႃႈလႆႈ ဢဝ်ၼၼ်ႉႁဵတ်းဢႃႈ။ ၸႂ်ႉဢၼ်လဵဝ် ၼႅတ်ႉၵေႃႈၼၼ်ႉ ထူဝ်းၵေႃႈၼၼ်ႉ သိမ်းၼႅတ်ႉၵေႃႈၼၼ်ႉ သိမ်းထူဝ်းၵေႃႈၼၼ်ႉၼႃႇ ၸႂ်ႉဢၼ်လဵဝ်ၼႆႉ မၼ်းတေလႆႈႁၼ်ဢၵျူဝ်း ထႅင်ႈ 3 ပီ ထႅင်ႈ 6 ပီ ထႅင်ႈ 7 ပီ သူၸဝ်ႈတေႁၼ်ဢၵျူဝ်းတဵမ်တဵမ်ၼႃႇ။ ပေႃးဝႃႈၸႂ်ႉမၢႆၽူင်းၼႆႉ ပေႃးလႆႈ 6 လိူၼ် ႁၼ်ဢၵျူဝ်း၊ ပေႃးလႆႈ 3 ပီၵေႃႈ ႁၼ်ဢၵျူဝ်း၊ ပေႃးလႆႈ 6 ပီၵေႃႈ ႁၼ်ဢၵျူဝ်း၊ ပေႃးလႆႈ 7 ပီ တေႃႇထိုင် 10 ပီ ပႃးၼႆ ဢလူဝ်း ၶဝ်ႈမႃးၼႂ်းတူဝ်သူတဵမ်တဵမ်ဢႃႈ။ ၼမ်ႇပၢတ်ႈၽူင်းသူဢၼ်ၼၼ်ႉ သူၸႂ်ႉႁင်ၵေႃႈ ပဵၼ်ႁိုဝ်ၵေႃႈ ပဵၼ်ၼၼ်ၼႃႇ။ ဢၼ်ၼႆႉၵေႃႈ သူၸဝ်ႈႁႂ်ႈႁူႉဝႆႉၼႃႇ။ ၵူၼ်းလူႇဝၼ်းသုၵ်း ဢသၢၵ်ႈ 31 ၼေႃႈ။ ၵူၼ်းဝၼ်းသုၵ်း ဢသၢၵ်ႈ 31၊ 8 3 24၊ 8 3 24 ၵေႃႈ မီး 6 မီး 7 ၼေႃႈ၊ မီး 7။ ၼိုင်ႈ သွင် သၢမ် သီႇ ႁႃႈ ႁူၵ်း ၸဵတ်း။ ၵူၼ်းဝၼ်းသုၵ်း ဢသၢၵ်ႈ 31 ပီၼႆႉ ၵျူဝ်ႇလီယူႇၼႃႇ။ ၵျူဝ်ႇၵေႃႈလီ လၢပ်ႈၵေႃႈလီ ၵၢၼ်ငၢၼ်းလီ ၵၢၼ်ငိုၼ်းလီ ၼႃႈႁိူၼ်းလီ ယူႇလီၵိၼ်ဝၢၼ်ယူႇၶႃႈၼႃႇ။ ဝႆႉၸႂ်ၵျေႃႇၵျေႃႇၶႃႈ ဝႆႉၸႂ်ၵျေႃႇၵျေႃႇ။ ၵႂႃႇတၢင်းလႂ်ၵေႃႈ ၵႂႃႇလွတ်ႈၽေး မႃးလွတ်ႈၽေးၶႃႈ။ ၵမ်းၼႆႉသမ်ႉ 0804855760 ဢၼ်ၼႆႉ ႁႃမႂ်ႇၶႃႈ။ မႂ်ႇသုင်ၶႃႈ ပေႃႈသြႃႇ ပေႃႈႁပ်ႉၶူး။ ပေႃႈသြႃႇၼႆႉ ၵႃႈႁိုဝ်ၶႃႈ။ ပေႃႈႁပ်ႉၶူးၶႃႈ။ ႁပ်ႉၶူးၼႆႉ တူၺ်းၵၼ်ၶႃႈ။ ပေႃးၶၢမ်ႇသိၼ်ႁႃႈလႆႈၵေႃႈ ႁပ်ႉလႆႈ၊ ပေႃးဢမ်ႇၶၢမ်ႇသိၼ်ႁႃႈလႆႈၵေႃႈ ဢမ်ႇလူဝ်ႇႁပ်ႉ။ ၵူၼ်းတႆးၼႆႉ မႃးႁပ်ႉၵႂႃႇတႄႉ လႆႈၵိၼ်လႆႈလူႇ လႆႈသိုဝ်ႉႁိူၼ်း လႆႈသိုဝ်ႉၵႃး ၵူႈၵေႃႉ ၵူၼ်းတႆးတႄႉၼႃႇ။ ၵူၼ်းထႆးၼႆႉ မႃးႁပ်ႉ ၵူၼ်းထႆးၵေႃႈ ၼမ်ၼႃႇ မႃးႁပ်ႉၼႆႉ။ ၵူၼ်းထႆးၼႆႉသမ်ႉ သိၼ်ႁႃႈၼႆႉ မၼ်းဢမ်ႇၸႂ်ႈၵူႈၵေႃႉၵၼ်ၼႃႇ၊ ဢမ်ႇၸႂ်ႈဝႃႈၵူႈၵေႃႉၵူၺ်း၊ ဝႃႈၵေႃႉဢၼ်မႃးႁပ်ႉမၼ်းၵူၺ်း၊ ၸိူဝ်းဢၼ်မႃးႁပ်ႉၼႆႉၼႃႇ။ ပေႃးႁပ်ႉၵႂႃႇ ၶဝ်ၵေႃႈၵိၼ်ပီႇယႃႇ ၶဝ်ၵေႃႈၵိၼ်လဝ်ႈၼႃႇ၊ ၶဝ်ႁဵတ်းၼၼ်ၼႃႇ။ မၼ်းတေၽိတ်းၶူးၼႃႇ၊ ၽိတ်းၶူးဢႃႈ၊ ႁဵတ်းႁႂ်ႈၶဝ်ၸဝ်ႈ မၼ်းၵႂႃႇၶိူၵ်ႈၶဝ်ၸဝ်ႈၼႃႇ၊ ၵႂႃႇၶိူၵ်ႈၶဝ်ၸဝ်ႈ။ ပေႃးၶိူၵ်ႈဢဝ်ၼႆၵေႃႈ မၼ်းၶျၢမ်းသႃႇၶႃႈ။ ၵွပ်ႈပိူဝ်ႈၼၼ် ပေႃးတေႁပ်ႉၶူးတႄႉ လူဝ်ႇတူၺ်းၵူၼ်းၵွၼ်ႇၼႃႇ။ ၵူၼ်းဝၼ်းၽတ်း ဢႃႇယု 36 ပီ ပဵၼ်ႁိုဝ်ၽွင်ႈ။ ၵူၼ်းဝၼ်းၽတ်း ဢႃႇယု 36၊ 83 24၊ 84 32၊ မီးသီႇၼေႃႈ။ ၼိုင်ႈ သွင် သၢမ် သီႇ။ ၵူၼ်းဝၼ်းၽတ်း ဢသၢၵ်ႈ 36 ၼႆႉၼႃႇ ၼႃႈႁိူၼ်းသုၵ်ႉသၵ်ႉ တီႈယူႇလႆႈၶၢႆႉ တီႈႁိူၼ်း တီႈယူႇတီႈသဝ်းလႆႈၶၢႆႉ ဢမ်ႇၼၼ်ၵေႃႈ ဝႆႉသတိ ၾႆးမႆႈတီႈယူႇ ၾႆးမႆႈႁိူၼ်း ဢမ်ႇၼၼ်ၵေႃႈ ဢမ်ႇမႅၼ်ႈၵၼ်တင်းၽူႈယႂ်ႇၵူၼ်းလူင် ဢမ်ႇမႅၼ်ႈ ဢမ်ႇထုၵ်ႇၵၼ်တင်းၵူၼ်းထဝ်ႈ ဢၼ်ၼႆႉၵေႃႈ ပီၼႆႉ ၸူဝ်ႈဢမ်ႇလီၼႃႇ မီးၸူဝ်ႈမီးၵိင်းႁေ 099 01 89 43 ဢၼ်ၼႆႉ ႁႃမႂ်ႇၼႃႇ။ ပေႃးဝႃႈ 01 ၼႆႉၵေႃႈ မီးယေႃးၵႃႇ တီႈႁူဝ်တီႈတႃ၊ 18 ၼႆႉ ၺႃးပႅတ်ႉၺႃးလႅၼ်ၼႃႇ၊ 43 ၼႆႉ ပိူၼ်ႈႁွင်ႉဝႃႈ ပိူၼ်ႈၸႂ်ႉၼႃႇ ပိူၼ်ႈၸႂ်ႉၼႃႇ။ လႅၵ်ႈႁေ 088 913 6477 ဢၼ်ၼႆႉၵေႃႈ ႁႃမႂ်ႇၼႃႇ။ สวัสดีค่ะ พ่อหมอ မႂ်ႇသုင်ၶႃႈ สวัสดีครับ ယွၼ်းႁႂ်ႈသြႃႇႁဝ်း တူၺ်းပၼ်ဢိတ်းၼိုင်ႈ မၢႆၾူၼ်း 063 9907 7197 ဢၼ်ၼႆႉ ဢမ်ႇလီၶႃႈ။ 07 ၼႆႉ ၵူၼ်ႉၵူၼ်ႉၶိုၼ်ႈၶိုၼ်ႈ၊ 07 ၼႆႉ ပဵၼ်ၶိုၼ်ႈပဵၼ်ၶႅင် ပဵၼ်ၼဵတ်းပဵၼ်ၼႃ၊ ၵူၼ်ႉၵူၼ်ႉၶိုၼ်ႈၶိုၼ်ႈ ၼဵတ်းၼဵတ်းၼႃၼႃ ယူႇၵေႃႈဢမ်ႇၵျေႃႇ ၼၵ်းတူဝ်ၼၵ်းၶိင်းႁႃႉ။ 07 ၼႆႉၼႃႇ မၼ်းဢမ်ႇလီၸႂ်ႉ ဢဝ်ပႅတ်ႈႁႂ်ႈႁႃမႂ်ႇၵၼ်ၼႃႇ ႁႃမႂ်ႇၵၼ်။ 063 510 4663 ၼႃႇ ဢၼ်ၼႆႉ ႁႃမႂ်ႇၵၼ်ၼႃႇ။ 063 510 4663 ၼႆႉ ႁႃမႂ်ႇၵၼ်။ 080 4920 997 ၼၼ်ႉၼႆႉ ႁႃမႂ်ႇၵၼ်ၼႃႇ။ ပေႃးဝႃႈ 20 ၼႆႉ ပဵၼ်ယေႃးၵႃႇတၢင်းၼႂ်းတွင်ႉၶႃႈ။ 20 ၼႆႉၼႃႇ ပဵၼ်ယေႃးၵႃႇတၢင်းၼႂ်းတွင်ႉၼႂ်းသႆႈၼႃႇ။ ပေႃးပဵၼ်မႃးၼႆ ယႂ်ႇ ဢၼ်ၼၼ်ႉ ပႅတ်ႈႁႂ်ႈ ယႃႇပေၸႂ်ႉ ႁႃမႂ်ႇၶႃႈ။ ၵူၼ်းဝၼ်းပုတ်ႉ ဢသၢၵ်ႈ 29 ၼေႃႈ၊ 83 24၊ 83 24 ၵေႃႈ ၵိုတ်းတူဝ်ႁႃႈၼႃႇ။ ၵိူတ်ႇဝၼ်းပုတ်ႉ ၼိုင်ႈ သွင် သၢမ် သီႇ ႁႃႈ။ ၵူၼ်းဝၼ်းပုတ်ႉ ဢသၢၵ်ႈ 29 ပီၼႆႉ ၵျူဝ်ႇၵေႃႈလီ လၢပ်ႈၵေႃႈလီ ၵၢၼ်ငိုၼ်းလီ ၵၢၼ်ငၢၼ်းလီ တၢင်းႁၵ်ႉလီ ၼႃႈႁိူၼ်းလီ ငိုၼ်းၶမ်းလီ ယူႇလီၵိၼ်ဝၢၼ် တူဝ်ၵျေႃႇၸႂ်ၵျေႃႇၶႃႈၼႃႇ လီၵူႈမဵဝ်းၶႃႈ။ မႂ်ႇသုင်ၶႃႈ สวัสดีครับ สวัสดีค่ะ မႂ်ႇသုင်ၶႃႈ။ 062 280 03790 ဢၼ်ၼႆႉ ႁႃမႂ်ႇၶႃႈ။ 081 349 1138 ဢၼ်ၼႆႉ ႁႃမႂ်ႇၵၼ်ၼႃႇ ႁႃမႂ်ႇၵၼ်။ မိူဝ်ႈၼႆႉ လိူၼ်ႁႃႈမူၼ်းၼႃႇ၊ မိူဝ်ႈၼႆႉ လႆႈၵႂႃႇၶိုၼ်ႈၵျွင်းဢႃႈ၊ မိူဝ်ႈၼႆႉ လႆႈၵႂႃႇၶိုၼ်ႈၵျွင်း ၵႂႃႇလူႇၵႂႃႇတၢၼ်း ၶူဝ်းလူႇၶူဝ်းတၢၼ်း ႁႄႉၵေႃႈ ၵႂႃႇလူႇၵႂႃႇတၢၼ်း တီႈၵျွင်းပႃႇပဝ်ႉ ဝဵင်းၵဵင်းမႂ်ႇ မိူင်းထႆးၼႃႇ၊ ၵႂႃႇလူႇၵႂႃႇတၢၼ်း လေႃးၵၽေႇဝူတ်ႈ 300 ၵႂႃႇလူႇပႅၵ်ႉၵတိင်ႇ ၼိုင်ႈဢၼ် ယဝ်ႉၵေႃႈ ၶူဝ်းလူႇၶူဝ်းတၢၼ်းႁေ ယဝ်ႉၵေႃႈ လူႇငိုၼ်းႁေၼေႃႈ။ မိူဝ်ႈၼႆႉ ဝၼ်းလိူၼ်မူၼ်း လိူၼ်ႁႃႈမူၼ်း ၵႂႃႇလူႇၵႂႃႇတၢၼ်းမႃးၶႃႈ။ ၵုသူဝ်ႇဢၵျူဝ်းလႄႈ ၽဵင်ႇပဵင်းၵၼ်ၶႃႈၼႃႈ။ 062 280 3790 ဢၼ်ၼႆႉ ႁႃမႂ်ႇ ၼႆႉ ဢၢၼ်ႇမႃးၵႄႈၼေႃႈ။ 082 324 2985 ဢၼ်ၼႆႉ လီၶႃႈ။ 066 120 4719 ဢၼ်ၼႆႉ ႁႃမႂ်ႇၶႃႈ။ 098 241 6251 ဢၼ်ၼႆႉ ၸႂ်ႉလႆႈၶႃႈၼႃႈ ၸႂ်ႉလႆႈၶႃႈ။ 099 5796 873 ဢၼ်ၼႆႉ ႁႃမႂ်ႇၶႃႈ။ ဢဝ် 73 ၼႆႉ တုၵ်ႉၶၼႃႇ 73 ၼႆႉ တုၵ်ႉၶၼႃႇၼႃႇ ႁႃမႂ်ႇၼႃႇ။ ၶွပ်ႈၸႂ်ၶႃႈ။ ၵိူတ်ႇဝၼ်းပုတ်ႉ ဢသၢၵ်ႈ 25၊ 83 24 ၵိုတ်းတူဝ်ၼိုင်ႈ ပီၼႆႉ ၵျူဝ်ႇလီၶႃႈ။ ၵျူဝ်ႇၵေႃႈလီ လၢပ်ႈၵေႃႈလီ ၵၢၼ်ငိုၼ်းလီ ၵၢၼ်ငၢၼ်းလီ ၼႃႈႁိူၼ်းလီ ငိုၼ်းၶမ်းလီၶႃႈ။ မႂ်ႇသုင်ၶႃႈ သျႄးပၼ်ယဝ်ႉၶႃႈ။ 082 4866 494 ဢၼ်ၼႆႉလီၶႃႈ။ 824 ၼႆႉ ငိုၼ်းၶမ်းၼမ်ၼႃႇ။ 824 တၢင်းႁၵ်ႉလီ ငိုၼ်းလီ ၵၢၼ်ငၢၼ်းလီ တၢင်းႁၵ်ႉလီ မဵတ်ႉတႃႇလီ။ 824၊ 2442 တၢင်းႁၵ်ႉလီ ငိုၼ်းလီၵႃႈ။ 66 ၼႃႇ ပဵၼ်ၵူၼ်း 66 ၼႆႉ ပဵၼ်ၵူၼ်းမေႃၵျေႃႇမေႃပျေႃႇၼႃႇ။ 86 လႆႈငိုၼ်းလီ။ 64 ၽႂ်ယူႇၸမ်ၵေႃႈ ၵျေႃႇၸႂ်သိူဝ်းၸႂ်။ 49၊ 94 ပဵၼ်ၵူၼ်းၺၢၼ်ႇလီ ပိၺ်ႇၺႃႇလီၵႃႈ။ ၺၢၼ်ႇလႅတ်း ပိၺ်ႇၺႃႇလႅတ်းၵႃႈ။ ၵူၼ်းဢၼ်မီးတူဝ်ၼပ်ႉ 94 ၼႆႉ ၵူၼ်းႁဵတ်းၵၢၼ်သွမ်ႈ ႁဵတ်းၵၢၼ်မေး မေးၼႃႇလီႇ မေးၵႅတ်ႉသႅတ်ႉ မေးရေႇတီႇဢူဝ်ႇ မေးၽူင်းၼႃႇ မေးဢၼ်ၵွႆၼႆႉ ၶိူင်ႈၸႂ်ႉၾႆးၾႃႉၵူႈမဵဝ်းၼႆႉ လႅတ်းၼႃႇၶႃႈ။ ပေႃးဝႃႈပဵၼ်ၵူၼ်းႁဵတ်းၽုၺ်ႇသႅင်ႇ မေးၽူင်း မေးၸၢၵ်ႈ မေးၼႃႇလီႇၼႃႇ ၽုၺ်ႇသႅင်ႇ မေးၶိူင်ႈၸႂ်ႉၾႆးၾႃႉၵူႈမဵဝ်းမဵဝ်းၼႃႇ ပေႃးပဵၼ်ၵူၼ်းၸႂ်ႉၶိူင်ႈၸႂ်ႉၾႆးၾႃႉ ၶႂ်ႈလႆႈပဵၼ်ၵူၼ်းမေးဢၼ်ၵျႃႉၵျႃႉ ပဵၼ်ၵူၼ်းမေးၶိူင်ႈၸႂ်ႉၾႆးၾႃႉလႆႈ ႁႂ်ႈမေးလႆႈၵူႈမဵဝ်းၼႃႇ။ ပေႃးၶႂ်ႈပဵၼ်ၸိူင်ႉၼၼ်ၼႃႇ ဢဝ်တူဝ်ၼပ်ႉ 49၊ 94၊ 49၊ 94 ၼႆႉ ပဵၼ်မၢႆၽူင်းဢႃႈ။ ပဵၼ်ၵူၼ်းဢွၵ်းဢေႃ ၺၢၼ်ႇပိၺ်ႇၺႃႇၼႆႉ ၵႂႃႇတၢင်းၵၢၼ်ၸႂ်ႉၾႆးၾႃႉၼႆႉ လႅတ်းလိူဝ်ပိူၼ်ႈဢႃႈၼႃႇ လႅတ်းလိူဝ်ပိူၼ်ႈဢႃႈ။ 94၊ 49 ၼႆႉ ပဵၼ်ၶိူင်ႈၸႂ်ႉၾႆးၾႃႉ ဢၼ်တီႈပိူၼ်ႈႁဵတ်းမႃး ၶိူင်ႈၸႂ်ႉၾႆးၾႃႉၵူႈမဵဝ်းၼႆႉ မၼ်းမေႃၸႂ်ႉဢွၼ်တၢင်းပိူၼ်ႈဢႃႈ။ မၼ်းလႅတ်း မၼ်းပွင်ႇၸႂ် တႃႇတေၸႂ်ႉတိုဝ်းၼႆႉ မၼ်းမေႃပွင်ႇၸႂ်ၼမ်လိူဝ်ပိူၼ်ႈဢႃႈၼႃႇ။ ဢၼ်ၼႆႉ တွင်းၵၼ်ဝႆႉ ပေႃးၶႂ်ႈပဵၼ်ၸိူင်ႉၼၼ်။ ၵူၼ်းဝၼ်းတိတ်ႉ ဢသၢၵ်ႈ 34၊ 84၊ 32 ၵိုတ်းတူဝ် 2၊ 12။ ပီၼႆႉ ၵျူဝ်းႁၢႆႉၼႃႇ လႆႈသတိ ၵႂႃႇတၢင်းလႂ်ၵေႃႈသတိ ယူႇသတိ ၵႂႃႇသတိ မႃးသတိ ႁဵတ်းသင်ၵေႃႈသတိၼႃႇ။ လွင်ႈလူႉ လွင်ႈသုမ်း လွင်ႈၸဵပ်း လွင်ႈသႅပ်ႇ လွင်ႈပဵၼ်ၽေးၼႃႇ ဝႆႉသတိတႄႉတႄႉၼႃႇ။ ဢသၢၵ်ႈ တီႈတေဝႃႈ ၵျူဝ်းဢမ်ႇလီၼေႃႈ။ 0827949598 ဢၼ်ၼႆႉၸႂ်ႈလႄႈ။ 0948651587 ဢၼ်ၼႆႉၵေႃႈလီၶႃႈ။ 0936272294 ဢၼ်ၼႆႉႁႃမႂ်ႇၼႃႇ။ ၵူၼ်းဝၼ်းပုတ်ႉ ဢသၢၵ်ႈ 28 ဢမ်ႇၼၼ်ၵေႃႈ 29 ဢၼ်ၼႃႇ။ ၵူၼ်းဝၼ်းပုတ်ႉ ဢႃႇယု 18 ဢမ်ႇၼၼ်ၵေႃႈ 19 ၼႃႇ။ ဢၼ်ၼႆႉ တူၺ်းလႆႈပီလဵဝ်ၵူၺ်း၊ ပေႃးတူၺ်း 2 ပီၼႆႉ ဢမ်ႇလႆႈၶႃႈၼႃႇ၊ တူၺ်း 2 ပီၼႆႉ ဢမ်ႇလႆႈၶႃႈ။ ၵူၼ်းဝၼ်းတိတ်ႉ ဢသၢၵ်ႈ 21၊ ဢသၢၵ်ႈ 21 ၼႆႉ 8 2 16 ၼေႃႈ၊ 8 2 16၊ 8 2 16 ၵိုတ်း 5 ၼေႃႈ၊ ၵိုတ်း 5။ 1 2 3 4 5။ ၵူၼ်းဝၼ်းတိတ်ႉၼႆႉ ၵျူဝ်းဢမ်ႇလီ၊ ၵႂႃႇတၢင်းလႂ်ၵေႃႈသတိ၊ ယူႇတီႈလႂ်ၵေႃႈသတိၼႃႇ။ ၶူဝ်းလဵင်ႉၸၢင်ႈႁၢႆ ၸၢင်ႈမီးတၢင်းမႆႈ ၸၢင်ႈမီးၽေးၼႃႇ။ ႁႂ်ႈလႆႈၵႂႃႇသတိ မႃးသတိ ယူႇသတိ သတိဝီႇရိယလီလီၼႃႇ။ လႆႈတဵၼ်းၵျူဝ်း တဵၼ်းၵိင်းႁေ မႄးၵျူဝ်းႁေ ၵျူဝ်းဢမ်ႇလီ။ 0622323986 ၸွင်ႇလီၶႃႈ၊ လီၶႃႈဢေႃႈ။ လီၶႃႈ လီတႄႉတႄႉၶႃႈ။ ၵိူတ်ႇဝၼ်းၽတ်း ဢႃႇယု 28၊ 8 3 24 မီး 4၊ 1 2 3 4။ ၵူၼ်းဝၼ်းၽတ်း ဢသၢၵ်ႈ 28 ၼႆႉ ပီၼႆႉ လႆႈသတိလွင်ႈၾႆးမႆႈႁိူၼ်း ဢမ်ႇၼၼ်ၵေႃႈ လႆႈၶၢႆႉတီႈယူႇ လႆႈၶၢႆႉႁိူၼ်း ၶၢႆႉတီႈႁဵတ်းၵၢၼ် ဢမ်ႇမႅၼ်ႈတင်းၵူၼ်းလူင် ၼႃႈႁိူၼ်းသုၵ်ႉသၵ်ႉ တီႈယူႇတီႈသဝ်းသုၵ်ႉသၵ်ႉ တီႈႁဵတ်းၵၢၼ် ဢမ်ႇထုၵ်ႇဢမ်ႇမႅၼ်ႈၵၼ်ၼေႃႈ။ ဝႆႉသတိလွင်ႈ ဝႆႉသတိၵူႈမဵဝ်းမဵဝ်းၼႃႇ ဝႆႉသတိၵူႈမဵဝ်းမဵဝ်း သတိဝီႇရိယၼႃႇ။ ဢေႃႈၶႃႈ ပေႃးၸႃႉ ယိၼ်းၸူမ်းၶွပ်ႈၸႂ်ယႂ်ႇၼမ်ၶႃႈ။ လႆႈထွမ်ႇ ပေႃးၸႃႉ ဢွၵ်ႇလၢႆးၵၢၼ် ႁႂ်ႈပီႈၼွင်ႉလႆႈထွမ်ႇလႆႈငိၼ်း ႁႂ်ႈပွၵ်ႈထီႇ ၵူႈဝၼ်းၵူႈဝၼ်းသေၵမ်းၶႃႈ။ သႃႇထု သႃႇထု။ ႁႂ်ႈပွၵ်ႈဝၼ်းထီႉ 1 ဝၼ်းထီႉ 16 ၼႃႇ။ ပေႃးဝၼ်းထီႉ 1 ဝၼ်းထီႉ 16 ၼႆႉ ႁႂ်ႈပွၵ်ႈထီႇ ႁႂ်ႈပွၵ်ႈၵၼ်ၼမ်ၼမ်။ သူၸဝ်ႈၵေႃႈပွၵ်ႈ ႁဝ်းၵေႃႈပွၵ်ႈၼႃႇ။ ပေႃးပွၵ်ႈထီႇၼႆႉ လႆႈငိုၼ်းၼမ်ၼေႃႈ။ ၽႂ်ၵေႃႈႁႂ်ႈပွၵ်ႈ ၵူႈၵေႃႉၵူႈၵူၼ်းၼႃႇ။ ႁႂ်ႈပွၵ်ႈၶိူဝ်းၶိူဝ်းယႂ်ႇယႂ်ႇ ပွၵ်ႈၵေႃႈႁႂ်ႈပွၵ်ႈထႅင်ႈ ထုၵ်ႇၵေႃႈႁႂ်ႈထုၵ်ႇထႅင်ႈ။ မိူင်းထႆးၼႆႉ ထုၵ်ႇႁူၺ်ငၢႆႈၼႃႇၼေႃႈ။ ပိူၼ်ႈမီးႁူၵ်းတူဝ်ၵူၺ်းၼႃႇ။ ပတ်ႉပူၼ်ႉၼႆႉၵေႃႈလႆႈ လႆႈ 99 ၼႃႇ လႆႈ 99။ ပိူၼ်ႈဢဝ်ယိုၼ်ႈပၼ်ၼႃႇ ပိူၼ်ႈဢဝ်ယိုၼ်ႈပၼ်သွင်ဝႂ် သိူဝ်ႈၼႆဝႃႈ လၢၵ်ႇလၢႆးၼႃႇ ယူႇယူႇမႃးယိုၼ်ႈပၼ်ၼႆၵႃႈ သွင်ဝႂ် ပဵၼ် 99 ၼၼ်ႉၼႃႇ။ သွင်ဝႂ်ၵေႃႈ 200 သိုဝ်ႉမႃးဝႆႉ ၽိူဝ်ႇဢွၵ်ႇမႃးသမ်ႉမႅၼ်ႈဢဝ်လီလီၼၼ်ႉၼႃႇ။ လၢပ်ႈလီၵျၢင်ႉၵေႃႈ ၵူၼ်းဝၼ်းတိတ်ႉ ဢသၢၵ်ႈ 27၊ 8 3 24 မီး 3၊ 1 2 3။ ၵူၼ်းဝၼ်းတိတ်ႉ ဢသၢၵ်ႈ 27 ပီၼႆႉ ၵျူဝ်းႁၢႆႉၼႃႇ ၵျူဝ်းႁၢႆႉၼႆႉ ၽိတ်းၵၼ်မေႃးၵၼ် မီးသူပ်းမီးၵႂၢမ်းၼႆႉ မီးပၢၵ်ႇမီးသဵင်ၼႃႇ ႁႂ်ႈသတိၼႃႇ သတိယူႇ သတိၵိၼ် သတိၵႂႃႇ သတိမႃး သတိႁဵတ်းသၢင်ႈၵူႈမဵဝ်းဢႃႈ။ သတိဝီႇရိယလီလီၼႃႇ ၸူဝ်ႈဢမ်ႇလီပီၼႆႉၼႃႇ တႆႈတိၼ်းၸူဝ်ႈ မီးၸူဝ်ႈမီးၵိင်းႁႄ 099354716 ဢၼ်ၼႆႉလီၶႃႈ။ ၵူၼ်းဝၼ်းပုတ်ႉၼေႃႈ ဝၼ်းပုတ်ႉ ဢသၢၵ်ႈ 34၊ 84၊ 32 ၵိုတ်း 2 ၼေႃႈ 1၊ 2။ ၵူၼ်းဝၼ်းပုတ်ႉ ၵၢင်ၶိုၼ်းၼႆႉ ဢသၢၵ်ႈ 34 ပီၼႆႉၼႆႉ သုၵ်ႉသၵ်ႉၼႃႇ တၢင်းမႆႈၼမ် ယဝ်ႉၵေႃႈ ငိုၼ်းၶမ်းၸၢင်ႈႁၢႆ ၶူဝ်းလဵင်းၸၢင်ႈႁၢႆ ယဝ်ႉၵေႃႈ ၸၢင်ႈမီးၽေးၼႃႇ ႁႂ်ႈဝႆႉသတိ ၵႂႃႇသတိ မႃးသတိ ႁဵတ်းသင်ၵေႃႈသတိၼႃႇ သတိဝီႇရိယလီလီၼေႃႈ။ ၵူၼ်းဝၼ်းပုတ်ႉ ဢသၢၵ်ႈ 19 ဢသၢၵ်ႈ 19 ၼေႃႈ 82၊ 16၊ 82၊ 16 ၼႆႉ မီး 3 ၼေႃႈ မီး 3 ၵူၼ်းဝၼ်းပုတ်ႉၵေႃႈ 1၊ 2၊ 3။ ၵူၼ်းဝၼ်းပုတ်ႉ ဢသၢၵ်ႈ 19 ပီၼႆႉ ၵျူဝ်ႇလီၼႃႇ ၵျူဝ်ႇၵေႃႈလီ လၢပ်ႈၵေႃႈလီ ၵၢၼ်ငၢၼ်းလီ ၵၢၼ်ငိုၼ်းလီ တၢင်းႁၵ်ႉလီ ၼႃႈႁိူၼ်းလီ ငိုၼ်းလီ ၶမ်းလီ ၵၢၼ်ငၢၼ်းလီၼႃႇ။ ပေႃႈသြႃႇယူႇဝႆႉတီႈလႂ်ၶႃႈ ယူႇၵဵင်းမႆႇၶႃႈ ယူႇၵဵင်းမႆႇ ၼႂ်းမိူင်းထႆးၶႃႈၼေႃႈ။ ယိၼ်းၸူမ်းၼမ်ၼမ်ၶႃႈ ပေႃႈသြႃႇ ဢေႃႈၶႃႈ ယိၼ်းၸူမ်းမိူၼ်ၵၼ်ၶႃႈ။ ဢေႃႈ လႆႈဢေႃႈၶႃႈ ၶၢဝ်းယၢမ်းတဵမ်ဢေႃႈၶႃႈၼႃႇ။ ပေႃႈမႄႈပီႈၼွင်ႉၶဝ် ၵူႈၵေႃႉၵူႈၵူၼ်းၶႃႈ ယွၼ်းသူးႁႂ်ႈ ပေႃႈမႄႈပီႈၼွင်ႉ ၽူႈထွမ်ႇငိၼ်း ၵူႈၵေႃႉၵူႈၵူၼ်းၼႃႇ ႁႂ်ႈယူႇလီၵိၼ်ဝၢၼ် ႁဵတ်းၵၢၼ်ၶိုၼ်ႈယႂ်ႇမႂ်ႇသုင် ယူႇလီမီးငိုၼ်း ႁၢင်ႈလီၵိုၵ်းပိုၼ်း ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်ၶႃႈ။ ၶၢဝ်းယၢမ်းတဵမ်ၶႃႈၼႃႇ မိူဝ်ႈၽုၵ်ႈၵႂႃႇႁူပ်ႉၵၼ်ထႅင်ႈ။ ၵူၼ်းဝၼ်းၸၼ် ဢသၢၵ်ႈ 37 ၼႃႇ ၵူၼ်းဝၼ်းၸၼ် ဢသၢၵ်ႈ 37၊ 83၊ 24၊ 84၊ 32 ၵိုတ်းတူဝ် 5 ၼႃႇ ၵိုတ်းတူဝ် 5၊ 1၊ 2၊ 3၊ 4၊ 5။ ၵူၼ်းဝၼ်းၸၼ် ဢသၢၵ်ႈ 37 ပီၼႆႉ ၵျူဝ်ႇၵေႃႈလီၼႃႇ ၵျူဝ်ႇလီ လၢပ်ႈလီ ၵၢၼ်ငၢၼ်းလီ ၵၢၼ်ငိုၼ်းလီ ၼႃႈႁိူၼ်းလီ တၢင်းႁၵ်ႉလီ ၸိုဝ်ႈသဵင်လီၼႃႇ လီ လီ လီၵူႈမဵဝ်းၶႃႈ။ 0934894939 ၸၢႆးဝီႇလိင်ႇ မိူင်းသူႈ ဢၼ်ၼႆႉ လီဢေႃႈၶႃႈ။ ၸၢႆးဝီႇလိင်ႇ မိူင်းသူႈၼႆႉ မိူင်းသူႈၼႆႉ မိူင်းသႅင်လႅင်ဢွၵ်ႇဢႃႈ မိူင်းသထေးလူင်ဢၼ်ၼႆႉ ၸၢႆးဝီႇလိင်ႇၼႆႉ မိူင်းမၢႆၽူင်းၶႅမ်ႉဢၼ်ၼႃႇ ယိၼ်းၸူမ်းၶႃႈ။ ၶွပ်ႈၸႂ်ယႂ်ႇၼမ် ၵူႈၵေႃႉၵူႈၸဝ်ႈၶႃႈၼေႃႈ။ ယွၼ်းသူးႁႂ်ႈ ပေႃႈမႄႈပီႈၼွင်ႉ ၽူႈထွမ်ႇငိၼ်းၵူႈၵေႃႉ ယူႇလီၵိၼ်ဝၢၼ် ႁဵတ်းၵၢၼ်ၶိုၼ်ႈယႂ်ႇမႂ်ႇသုင် ယူႇလီမီးငိုၼ်း ႁၢင်ႈလီၵိုၵ်းပိုၼ်း ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်ၶႃႈ။